မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၶႃႈ လဵပ်ႈႁဵၼ်းတူၺ်း လွင်ႈဢႃႇၼႃႇသိုၵ်းမၢၼ်ႈၶဝ် ႁူမ်ႇငမ်းလႆႈ ၼႂ်းၸိုင်ႈမိူင်းၼႆႉ ထိုင်လႂ်လၢႆလၢႆ ဢၼ်ဝႃႈၼၼ်ႉၶႃႈဢေႃႈ။ ၼႃႈလိၼ်မိူင်းၽွမ်ႉႁူမ်ႈမျၢၼ်ႇမႃႇၼႆႉ ဢၼ်လႆႈထိၸပ်းၵၼ်တင်းတၢင်ႇမိူင်း မီးယူႇႁႃႈမိူင်းၶႃႈ။ မိူၼ်ၼင်ႇ မိူင်းထႆး၊ မိူင်းလၢဝ်း၊ မိူင်းၶႄႇ၊ မိူင်းဢိၼ်းတီးယႃး လႄႈ မိူင်းပင်းၵလႃးတဵတ်ႉၼႆသေ ၼႃႈလိၼ်မိူင်းမျၢၼ်ႇမႃႇ ဢၼ်ၸပ်းၵၼ်တင်းတၢင်ႇမိူင်းႁႃႈမိူင်း တၢင်းယၢဝ်းတေမီးယူႇမွၵ်ႈ 6,682 ၵီႇလူဝ်ႇမီႇတႃႇၶႃႈဢေႃႈ။ ဢၼ်ၸိူဝ်းၼႆႉၼႆႉ တေလႆႈဝႃႈ ၵေႃႉပဵၼ်လူင်ပွင်ၸိုင်ႈမိူင်းၼၼ်ႉ ဢႃႇၼႃႇၸၵ်းမၼ်း တေလႆႈႁူမ်ႇငမ်းဝႆႉၵူႈတီႈၶႃႈဢေႃႈ။ ၵူၺ်းၵႃႈ ၸွင်ႇသူၸဝ်ႈႁူႉၵၼ်ၶႃႈႁိုဝ်၊ ဝၼ်းမိူဝ်ႈၼႆႉၼႆႉ ၸွမ်းလႅၼ်လိၼ်မိူင်းႁိမ်းႁွမ်းၼႆႉတင်းသဵင်ႈ ဢႃႇၼႃႇၶုၼ်မိူင်းမျၢၼ်ႇမႃႇၶဝ် ပေႃးဝႃႈသိုဝ်ႈသိုဝ်ႈၵေႃႈ ဢႃႇၼႃႇသိုၵ်းမၢၼ်ႈၶဝ် ၸွင်ႇႁူမ်ႇငမ်းလႆႈသဵင်ႈႁိုဝ်၊ ဢမ်ႇၼၼ်ၵေႃႈ ႁူမ်ႇငမ်းလႆႈၵႃႈႁိုဝ် ၸႃႉၵႂႃႇၸိူဝ်းၼႆႉ ၶႃႈတေသပ်းလႅင်းၼႄ ၸိူဝ်းပႆႇႁူႉၼၼ်ႉၶႃႈဢေႃႈ။ မိူင်းႁူမ်ႈတုမ်မျၢၼ်ႇမႃႇ ဝႃႈၼႆသေၶႃႈလႄႈ ပေႃးတူၺ်းၼႃႈတၢင်းဢွၵ်ႇ ၼႃႈတၢင်းႁွင်ႇ လႄႈ ၼႃႈတၢင်းတူၵ်းၼႆ တေမီးႁႃႈမိူင်း ၼင်လိၼ်ထိၸပ်းၵၼ်ဝႆႉ မိူၼ်ၼင်ႇ မိူင်းထႆး၊ မိူင်းလၢဝ်း၊ မိူင်းၶႄႇ၊ မိူင်းဢိၼ်းတီးယႃး လႄႈ မိူင်းပင်းၵလႃးတဵတ်ႉ တင်းသဵင်ႈ တေလႆႈႁၼ်မီးႁႃႈမိူင်း။ ၼႂ်းၵႃႈႁႃႈမိူင်းၼႆႉ ဢၼ်ၸမ်သေပိူၼ်ႈ ဢၼ်ၵူၼ်းမိူင်းၼႆႉ လႆလူၺ်းလူၺ်းယူႇၵူႈဝၼ်း တေပဵၼ်မိူင်းထႆးၶႃႈဢေႃႈ။ ဢၼ်ဢေႇသုတ်းသမ်ႉ တေပဵၼ်မိူင်းလၢဝ်း။ လိူဝ်သေမိူင်းလၢဝ်း ၸွမ်းလႅၼ်လိၼ်သီႇမိူင်းၼၼ်ႉ တေဢမ်ႇၼိမ်သဝ်းသေတီႈ၊ တေမီးပၢင်တိုၵ်း သုၵ်ႉယုင်ႈဢူၼ်ၵဝ်း ပဵၼ်ၽိုၼ်းပဵၼ်ၽႆးဝႆႉၵမ်ႈၼမ် တေလႆႈႁၼ်ၼင်ႇၼႆၶႃႈ။ ၼႂ်းၵႃႈသီႇမိူင်း ဢၼ်ဢမ်ႇမီးလွင်ႈၼိမ်သဝ်း ပဵၼ်ၽိုၼ်းပဵၼ်ၽႆးယူႇၼၼ်ႉၼႆ ဢၼ်တင်းၼမ်ႁူႉဝႃႈ ပဵၼ်လူင်ပွင်ၸိုင်ႈ ဢၼ်ပဵၼ်သိုၵ်းမၢၼ်ႈၶဝ် ၵုမ်းထိင်းလႆႈလီလီၼၼ်ႉ တေမီးမွၵ်ႈၵႃႈႁိုဝ်ၼႆ ဢွၼ်တၢင်းသုတ်း ႁဝ်းတူၺ်းၸွမ်းလႅၼ်လိၼ် ဢၼ်ၸပ်းၵၼ်တင်းမိူင်းထႆးၼၼ်ႉ ဢွၼ်တၢင်းၶႃႈ။ ပေႃးတေဢဝ်လႅၼ်လိၼ်မိူင်းထႆး တေဢဝ်တႃႈၶီႈလဵၵ်းၼႆႉၵႂႃႇ တေႃႇထိုင် မိူၼ်ၼင်ႇ မိူင်းယၢင်းလႅင်၊ မိူင်းယၢင်းၽိူၵ်ႇ၊ မိူင်းမွၼ်း လတ်းၵႂႃႇပႃး တိူင်းတၼိၼ်းတႃႇယီႇ ၵေႃႉတွင်းၼႆၸိုင် တၢင်းယၢဝ်းမၼ်း တေမီးယူႇမွၵ်ႈ 2,401 ၵီႇလူဝ်ႇမီႇတႃႇၶႃႈဢေႃႈ။ ပေႃးတူၺ်းၸွမ်းလႅၼ်လိၼ်တႆးလႄႈထႆး ၸပ်းၵၼ်ၸိူဝ်းၼၼ်ႉ ဢၼ်သိုၵ်းမၢၼ်ႈၶဝ် ၵုမ်းထိင်းလႆႈ တေမီးၸိူဝ်းမွၵ်ႈတႃႈၶီႈလဵၵ်း ပုင်ႇပႃႇၶႅမ် လႄႈ ၸိူဝ်းႁိမ်းႁွမ်းႁူဝ်မိူင်း မွၵ်ႈၵႃႈၼႆႉၵူၺ်းၶႃႈ။ မိူၼ်ၼင်ႇ ၼႂ်းၵႄႈတႃႈၶီႈလဵၵ်း လႄႈ ပုင်ႇပႃႇၶႅမ် လႄႈ လွႆတႆးလႅင်း တေပဵၼ်တပ်ႉသိုၵ်းဝႃႉ လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢဝ်တပ်ႉလူင်တပ်ႉဢွၼ်ႇတင်းၼမ် တမ်းဝႆႉသေ ၵုမ်းၵမ်ဝႆႉ တေလႆႈႁၼ်ၼင်ႇၼႆ။ တပ်ႉသိုၵ်းဝႃႉ လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢိၵ်ႇပႃးတပ်ႉသိုၵ်းထႆး မီးလွင်ႈပၼ်ႁႃၼႃႈလိၼ်ၵၼ်သေ သိုၵ်းမၢၼ်ႈၶဝ် ဢမ်ႇၶဝ်ႈသိမ်းၸွမ်းသင်လႆႈ။ လၢတ်ႈသိုဝ်ႈသိုဝ်ႈမၼ်းၵေႃႈ သိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈ တေလႆႈဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၸွမ်းလႅၼ်လိၼ်တႆးလႄႈထႆးၼႆႉ တၢင်းယၢဝ်းမၼ်းမီးယူႇ 580 ၵီႇလူဝ်ႇမီႇတႃႇ၊ ဢၼ်သိုၵ်းမၢၼ်ႈၶဝ် ၵုမ်းၵမ်လႆႈၵူၺ်း မီးမွၵ်ႈ 10% ၼႆႉၵူၺ်း တေလႆႈႁၼ်ၼင်ႇၼႆၶႃႈ။ မိူၼ်ၼင်ႇ ၼႂ်းၵႄႈလွႆတႆးလႅင်း လႄႈ မိူင်းယၢင်းလႅင် ဢၼ်ပဵၼ်ႁူဝ်မိူင်း လိူဝ်သေႁူဝ်မိူင်း ဢၼ်ၵိုတ်းၸိူဝ်းၼၼ်ႉ သိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈသေတီႈ။ လႅၼ်လိၼ်မိူင်းယၢင်းလႅင် လႄႈ မိူင်းထႆး ထိၸပ်းၵၼ်ၼၼ်ႉ တၢင်းယၢဝ်းမီး 250 ၵီႇလူဝ်ႇမီႇတႃႇ။ ၵူၺ်းၵႃႈ ၸွမ်းလႅၼ်လိၼ်ၸိူဝ်းၼၼ်ႉ ယၢင်းၶဝ် ၽဵဝ်ႈသိမ်းပႅတ်ႈတင်းၼမ်သေ ၵုမ်းထိင်းဝႆႉၵူႈတီႈယဝ်ႉလႄႈ တေလႆႈဝႃႈ တီႈၼႆႈၵေႃႈ ဢႃႇၼႃႇသိုၵ်းမၢၼ်ႈၶဝ် ဢမ်ႇႁူမ်ႇငမ်းလႆႈ ဢမ်ႇယိုၼ်းထိုင်လႆႈယဝ်ႉ တေလႆႈဝႃႈၼႆၶႃႈဢေႃႈ။ ၼႂ်းမိူင်းယၢင်းၽိူၵ်ႇသမ်ႉ ၽၢႆႇဢွၵ်ႇဝဵင်းၽႃပုၼ်ႇ ဢၼ်ပဵၼ်ၸွမ်းၽင်ႇၼမ်ႉၶူင်းၸိူဝ်းၼႆႉသမ်ႉ သိုၵ်းမၢၼ်ႈၶဝ် လႆႈပွႆႇၽႃႈပႅတ်ႈမူတ်း။ ၼႂ်းမိူင်းယၢင်းၽိူၵ်ႇ ၽၢႆႇဢွၵ်ႇဝဵင်းၽႃပုၼ်ႇ ဢၼ်ပဵၼ်ၸွမ်းၽင်ႇၼမ်ႉၶူင်းၸိူဝ်းၼၼ်ႉၼႆ သိုၵ်းမၢၼ်ႈၶဝ် လႆႈပွႆႇၽႃႈပႅတ်ႈမူတ်း။ ၽၢႆႇဢွၵ်ႇဝဵင်းၽႃးဢၢၼ်ႇ ဢၼ်ပဵၼ်ၸွမ်းၽင်ႇၼမ်ႉတွင်းယိၼ်း မိူၼ်ၼင်ႇ မျႃႉဝတီႇ၊ ဝွၼ်ႇၶႃႉ၊ သူၺ်ႇၵူဝ်ႇၵူဝ်ႇ ၸိူဝ်းႁိမ်းႁွမ်း ဝေႃးလီႇ လႄႈ ၽြႃးတူင်းသူႇ ၸိူဝ်းၼႆႉသမ်ႉ လႆႈၸႂ်ယႂ်ႇ လႆႈပိုင်ႈဢိင်ဝႆႉ တပ်ႉသိုၵ်း BGF ၶဝ် တပ်ႉသိုၵ်း DKBA ၶဝ် ၵုမ်းထိင်းဝႆႉၵူၺ်း။ ၸိူဝ်းၼႆႉ ပဵၼ်လႅၼ်လိၼ်ထႆး လႄႈ ယၢင်းၽိူၵ်ႇ ထိၸပ်းၵၼ်ဝႆႉၶႃႈဢေႃႈ။ တၢင်းယၢဝ်းမၼ်း တေမီးယူႇ 390 ၵီႇလူဝ်ႇမီႇတႃႇ။ ၼႂ်းၵႃႈ 390 ၵီႇလူဝ်ႇမီႇတႃႇၼႆႉ ဢၼ်ဢႃႇၼႃႇသိုၵ်းမၢၼ်ႈၶဝ် ယိုၼ်းထိုင်လႆႈ ၵုမ်းၵမ်လႆႈ တေမီးယူႇမွၵ်ႈ 300 ၵီႇလူဝ်ႇမီႇတႃႇၵူၺ်း တေလႆႈႁၼ်ၼင်ႇၼႆၶႃႈ။ ၼႂ်းမိူင်းမွၼ်းသမ်ႉ လႅၼ်လိၼ်မွၼ်း လႄႈ လႅၼ်လိၼ်ထႆး ထိၸပ်းၵၼ် တၢင်းယၢဝ်း တေမီးယူႇမွၵ်ႈ 24 ၵီႇလူဝ်ႇမီႇတႃႇ။ ၵူၺ်းၵႃႈ ဢႃႇၼႃႇပႃႇဝႃႇသိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈသေတီႈ တေလႆႈႁၼ်ၸွမ်းပိူင်ပဵၼ် မီးဝႆႉၼင်ႇၼႆၶႃႈဢေႃႈ။ ၼႂ်းတိူင်းတၼိၼ်းတႃႇယီႇ ဢၼ်ပဵၼ်တီႈလမ်ႇလွင်ႈမၼ်း ၵူႈပွၵ်ႈၵူႈပၢၼ် ဢၼ်လႆႈတမ်းတပ်ႉၶဝ်ဝႆႉ မိူၼ်ၼင်ႇ ထီးၶီ လႅၼ်လိၼ်တီႈလွႆမေႃႇ ၸိူဝ်းၼႆႉ သိုၵ်းမၢၼ်ႈၶဝ် လႆႈပွႆႇၽႃႈပႅတ်ႈမူတ်း။ ၽၢႆႇႁွင်ႇ မိူၼ်ၼင်ႇ ၼႂ်းၸႄႈတွၼ်ႈတႃႈဝၢႆ ဢၼ်ႁွင်ႉဝႃႈ တူၺ်း ဢၼ်ပဵၼ် ၼႃႈဢဵၼ်တွင်ႇလႄႈ ၽႂ်ၸၢၼ်းသုတ်းသုတ်း ၼႂ်းၸႄႈတွၼ်ႈၵေႃႉတွင်း ၸွမ်းလႅၼ်လိၼ်ၸိူဝ်းၼႆႉၵေႃႈ သိုၵ်းမၢၼ်ႈၶဝ် လႆႈပွႆႇၽႃႈပႅတ်ႈမူတ်းယဝ်ႉၶႃႈ။ ၼႂ်းတိူင်းတၼိၼ်းတႃႇယီႇ ဢၼ်သိုၵ်းမၢၼ်ႈၶဝ်ၵုမ်းၵမ်လႆႈ တေမီးမွၵ်ႈ 200 ၵီႇလူဝ်ႇမီႇတိူဝ်ႇ ဢၼ်ၵိုတ်း 1000 ၵီႇလူဝ်ႇမီႇတိူဝ်ႇၼၼ်ႉတႄႉ ပွင်ႇဝႃႈ သိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈ ဢႃႇၼႃႇၸၢၵ်ႈၶဝ် ဢမ်ႇယိုၼ်းထိုင်လႆႈယဝ်ႉ တေလႆႈႁၼ်ပိူင်ပဵၼ်မီးဝႆႉၼင်ႇၼႆၶႃႈ။ တေလႆႈပွင်ႇၸႂ်ဝႃႈ ၸွမ်းလႅၼ်လိၼ်မိူင်းၽွမ်ႉႁူမ်ႈမျၢၼ်ႇမႃႇလႄႈ လႅၼ်လိၼ်မိူင်းထႆး ၸပ်းၵၼ်တင်းသဵင်ႈၸိူဝ်းၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈယဝ်ႉၶႃႈ။ ၵမ်းၼႆႉ ႁဝ်းၵႂႃႇတူၺ်းၸွမ်းလႅၼ်လိၼ်မိူင်းမၢၼ်ႈ မိူင်းလၢဝ်း ၸပ်းၵၼ်ၼၼ်ႉၶႃႈ။ လႅၼ်လိၼ်မိူင်းလၢဝ်းလႄႈ မိူင်းၽွမ်ႉႁူမ်ႈမိူင်းမျၢၼ်ႇမႃႇ ထိၸပ်းၵၼ် တၢင်းယၢဝ်းတေမီးယူႇမွၵ်ႈ 238 ၵီႇလူဝ်ႇမီႇတိူဝ်ႇ။ ၼႂ်းၼၼ်ႉ တီႈဢၼ်မိူင်းၶႄႇ မိူင်းမျၢၼ်ႇမႃႇလႄႈ မိူင်းလၢဝ်း မႃးၶႂႄႉၵၼ် ဢၼ်ပဵၼ်သၢမ်သဵင်ႇထွင်းၶမ်း တေႃႇထိုင်တႃႈသူပ်းလူၺ် ပွတ်းတႂ်ႈ သၢမ်ပုၼ်ႈ ၼိုင်ႈပုၼ်ႈပၢႆပၢႆ ၸိူဝ်းၼၼ်ႉသမ်ႉ ပဵၼ်တပ်ႉသိုၵ်းမိူင်းလႃး NDAA ၶဝ်ၵုမ်းၵမ်ဝႆႉမူတ်း။ တေလႆႈဝႃႈ ၸွမ်းလႅၼ်လိၼ်လၢဝ်းၼႆႉတႄႉ သိုၵ်းမၢၼ်ႈၶဝ် ၵုမ်းၵမ်လႆႈၼမ်သေတၢင်ႇတီႈ ပၢင်တိုၵ်းပွႆးသိုၵ်းၵေႃႈ တေဢမ်ႇမီး တေလႆႈႁၼ်ၼင်ႇၼႆၶႃႈ။ ၵမ်းၼႆႉ ၵႂႃႇတူၺ်းတီႈလႅၼ်လိၼ်မိူင်းၶႄႇလႄႈ မိူင်းမျၢၼ်ႇမႃႇ ထိၸပ်းၵၼ် တၢင်းယၢဝ်း တေမီးယူႇမွၵ်ႈ 2129 ၵီႇလူဝ်ႇမီႇတိူဝ်ႇ။ တင်းမိူင်းၶၢင်လႄႈမိူင်းၶႄႇ လႅၼ်လိၼ်ထိၸပ်းၵၼ် တၢင်းယၢဝ်းမၼ်းတေမီးယူႇမွၵ်ႈ 1083 ၵီႇလူဝ်ႇမီႇတိူဝ်ႇ။ လႅၼ်လိၼ်မိူင်းၶႄႇလႄႈမိူင်းတႆးႁဝ်းသမ်ႉ ထိၸပ်းၵၼ် တၢင်းယၢဝ်းမၼ်းတေမီးယူႇမွၵ်ႈ 1046 ၵီႇလူဝ်ႇမီႇတိူဝ်ႇ။ လႅၼ်လိၼ်မိူင်းၶၢင်လႄႈမိူင်းၶႄႇ ထိၸပ်းၵၼ် မိူၼ်ၼင်ႇ ဝဵင်းၶွင်လၢၼ်ႇၽူးလႄႈ သၢႆးၶၢဝ် ၸိူဝ်းၼႆႉ ပဵၼ်တပ်ႉသိုၵ်းပျီႇတူႉၸိတ်ႉၶၢင်ၶဝ် ၵုမ်းၵမ်ဝႆႉတင်းပိုၵ်း။ ၽၢႆႇႁွင်ႇဝဵင်းသၢႆးၶၢဝ် မိူင်းၶႄႇ မိူင်းဢိၼ်းတီးယႃးလႄႈ မိူင်းမျၢၼ်ႇမႃႇ ထိၸပ်းၵၼ် တၢင်းယၢဝ်းမၼ်းမီးယူႇ 400 ၵီႇလူဝ်ႇမီႇတိူဝ်ႇ။ ၸိူဝ်းၼႆႉတႄႉ သိုၵ်းမၢၼ်ႈၶဝ် ၵုမ်းၵမ်ဝႆႉ ဝႃႈၼႆသေတႃႉ ပဵၼ်တီႈလွႆမူၺ်ၵၢမ်ႈဝႆႉယူႇတႃႇသေႇလႄႈ တႃႇၵႂႃႇမႃးပႆ ပဵၼ်လွင်ႈယၢပ်ႇတႄႉတႄႉလႄႈ ႁူဝ်ၵူၼ်းဢၼ်ယူႇသဝ်းတီႈၼၼ်ႈ လႆႈႁူႉဝႃႈ မီးဢေႇတႄႉတႄႉၶႃႈဢေႃႈ။ ၽၢႆႇၸၢၼ်းသၢႆးၶၢဝ် တီႈဢဝ်လၢၼ်ႇသႄႇ တေႃႇထိုင်မၢၼ်ႈဝဵင်း တီႈဢၼ်လႅၼ်လိၼ်မိူင်းၶၢင် မိူင်းတႆး ၸပ်းၵၼ်တင်းသဵင်ႈ တၢင်းယၢဝ်းတေမီးယူႇမွၵ်ႈ 600 ၵီႇလူဝ်ႇမီႇတိူဝ်ႇၼႆႉ တပ်ႉသိုၵ်းၶၢင် KIA ၶဝ် ၵုမ်းၵမ်ဝႆႉမူတ်း။ ဢၼ်လမ်ႇလွင်ႈသုတ်း တွၼ်ႈတႃႇၸိုင်ႈမိူင်းၼႆႉ ပဵၼ်ၽၵ်းတူမိူင်းၶႃႈဢေႃႈ။ မိူၼ်ၼင်ႇ ၵၢၼ်ႇၽၢၼ်ႇ ၽီမေႃႇ ပၢင်ဝႃႇ ၵမ်ႇပၢႆႇတႄႇ လွႆၸႃႇ မႆႇၸႃႇယၢၼ်ႇ လွႆၸႄႇ မၢၼ်ႈဝဵင်း ၸႃႉၵႂႃႇၸိူဝ်းၼႆႉ ပဵၼ်တီႈၵူၼ်းၵိုၼ်းငိုၼ်းၶွၼ်ႈ ပဵၼ်တီႈလၢၼ်ႇၵဵတ်ႉ တေႃႉၵုၼ်ႇၶဝ်ႈမိူင်းဢွၵ်ႇမိူင်း ၸိူဝ်းၼႆႉၵေႃႈ သိုၵ်းၶၢင် KIA ၶဝ်ၵုမ်းၵမ်ဝႆႉ။ လႅၼ်လိၼ်တႆးလႄႈၶႄႇ ၸပ်းၵၼ် မိူၼ်ၼင်ႇ ၼမ်ႉၶမ်း တေႃႇထိုင်မိူင်းလႃး တၢင်းယၢဝ်းတေမီးယူႇမွၵ်ႈ 1046 ၵီႇလူဝ်ႇမီႇတိူဝ်ႇ။ မိူၼ်ၼင်ႇ ၸွမ်းသၢပ်ႇဝဵင်းမူႇၸေႊ မွၵ်ႈ 10 ၵီႇလူဝ်ႇမီႇတိူဝ်ႇၼႆႉၵူၺ်း ဢၼ်သိုၵ်းမၢၼ်ႈၶဝ် ၵုမ်းၵမ်လႆႈ။ ၼႆႉၵေႃႈ လႆႈပိုင်ႈဢိင်ဝႆႉ လူင်ပွင်ၸိုင်ႈမိူင်းၶႄႇသေ ၵုမ်းၵမ်ဝႆႉၵူၺ်း။ ဢမ်ႇၸႂ်ႈလႄႈဝႃႈ သိုၵ်းမၢၼ်ႈၶဝ် လူင်ပွင်ၸိုင်ႈမၢၼ်ႈၶဝ် မီးၵွင်ႉမီးႁႅၼ်ႇသေ ၸုၵ်းယၼ်မၼ်ႈၼိူဝ်တိၼ်ၸဝ်ႈၵဝ်ႇသေ ၵုမ်းၵမ်လႆႈၶႃႈ။ ဢၼ်ၵိုတ်းမွၵ်ႈ 1000 ၵီႇလူဝ်ႇမီႇတိူဝ်ႇၼၼ်ႉတႄႉ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၵုမ်းၵမ်ဝႆႉမူတ်း တေလႆႈႁၼ်ၼင်ႇၼႆၶႃႈဢေႃႈ။ ၸွမ်းလႅၼ်လိၼ်မိူင်းၶႄႇလႄႈမိူင်းမၢၼ်ႈ ထိၸပ်းၵၼ်တင်းသဵင်ႈ တၢင်းယၢဝ်းမီးယူႇ 2129 ၵီႇလူဝ်ႇမီႇတိူဝ်ႇၼႆႉ ဢၼ်လူင်ပွင်ၸိုင်ႈသိုၵ်းမၢၼ်ႈၶဝ် ၵုမ်းၵမ်လႆႈ ပဵၼ်တီႈၵူၼ်းဢမ်ႇၵိုၼ်း ငိုၼ်းဢမ်ႇပေႃးၶွၼ်ႈ ယႃႇသီႇၽႃႉၽူၼ် ဢမ်ႇပေႃးၶႅမ်ႉ သဵၼ်ႈတၢင်းၵႃႉၶၢႆ ဢမ်ႇပေႃးလီ ပဵၼ်တီႈၵႂႃႇမႃးယၢပ်ႇယဵၼ်းၵမ်ႈၼမ် တေလႆႈဝႃႈၼႆၶႃႈဢေႃႈ။ တီႈလမ်ႇလွင်ႈမၼ်း မိူၼ်ၼင်ႇဝဵင်းမူႇၸေႊၼႆလႄႈ သိုၵ်းမၢၼ်ႈၵုမ်းၵမ်လႆႈဝႃႈၼႆသေတႃႉ ၸွမ်းႁိမ်းႁွမ်းသၢပ်ႇဝဵင်းၸိူဝ်းၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် လွမ်ႉႁွပ်ႈပိၵ်ႉတၢႆဝႆႉမူတ်း။ ၵမ်းၼႆႉ ႁဝ်းၵႂႃႇတူၺ်းတီႈလႅၼ်လိၼ်ဢိၼ်ႇတိယလႄႈ မိူင်းမျၢၼ်ႇမႃႇ ထိၸပ်းၵၼ်ၼၼ်ႉလူး တၢင်းယၢဝ်းတေမီးယူႇမွၵ်ႈ 510 ၵီႇလူဝ်ႇမီႇတိူဝ်ႇ။ မိူင်းဢိၼ်းတီးယႃး ဢၼ်ပဵၼ်ၸႄႈတွၼ်ႈမီႇၸူဝ်ႇရမ်ႇလႄႈ မိူင်းၶျၢင်း ၼႃႈလိၼ်ထိၸပ်းၵၼ် တၢင်းယၢဝ်းတေမီးယူႇမွၵ်ႈ 510 ၵီႇလူဝ်ႇမီႇတိူဝ်ႇ။ ၸႄႈတွၼ်ႈမၼိပူႇရလႄႈ မိူင်းၶျၢင်း တင်းၸႄႈၵႅင်းၸပ်းၵၼ် တၢင်းယၢဝ်းတေမီးယူႇမွၵ်ႈ 398 ၵီႇလူဝ်ႇမီႇတိူဝ်ႇ။ ၼႃႈလိၼ်ၽွင်းငမ်းၼႃႇၵ ၽၢႆႇမျၢၼ်ႇမႃႇလႄႈ ၼႃႈလိၼ်ၽွင်းငမ်းၼႃႇၵ ဢၼ်ယူႇၽၢႆႇမိူင်းဢိၼ်းတီးယႃး ၸပ်းၵၼ် တၢင်းယၢဝ်းတေမီးယူႇ 215 ၵီႇလူဝ်ႇမီႇတိူဝ်ႇ။ ၼႃႈလိၼ်တိူင်းၸႄႈၵႅင်း ပွတ်းႁွင်ႇသုတ်းသုတ်း တေႃႇထိုင်မိူင်းၶၢင်လႄႈ တင်းမိူင်းဢိၼ်းတီးယႃး ဢၼ်ပဵၼ်ၸႄႈတွၼ်ႈ ဢၼုၼႃႇၶေႇပရႃႇတဵတ်ႉ ၸပ်းၵၼ်ၼၼ်ႉသမ်ႉ တၢင်းယၢဝ်းတေမီးယူႇမွၵ်ႈ 520 ၵီႇလူဝ်ႇမီႇတိူဝ်ႇ တေလႆႈႁၼ်ၼင်ႇၼႆၶႃႈဢေႃႈ။ ၸိူဝ်းၼႆႉတင်းသဵင်ႈ တၢင်းယၢဝ်းမီးမွၵ်ႈ ၵီႇလူဝ်ႇမီႇတိူဝ်ႇ 900 ပၢႆၼႆႉ လိူဝ်သေလႅၼ်လိၼ်ဝဵင်းတူပ်းမိုဝ်းတီႈလဵဝ် သိုၵ်းမၢၼ်ႈၶဝ်ၵုမ်းၵမ်လႆႈမူတ်း။ သၼ်လွႆၼႃႇၵလႄႈ ဢရုၼႃႇၶေႇပရႃႇတဵတ်ႉ ၸပ်းၵၼ် တၢင်းယၢဝ်းမီးယူႇ 700 ၵီႇလူဝ်ႇမီႇတႃႇ ၸိူဝ်းၼႆႉ သိုၵ်းမၢၼ်ႈၶဝ် တိုၵ်ႉၵုမ်းထိင်းဝႆႉယူႇ တေလႆႈဝႃႈၼႆၶႃႈဢေႃႈ။ လိူဝ်သေၼၼ်ႉ ၼႂ်းၵႄႈၵၢင် သၼ်လွႆၼႃႇၵႃႉလႄႈ ၸႄႈမိူင်းၶၢင် ဢၼ်ပႃးၼႂ်း တိူင်းၸႄႈၵႅင်း မိူၼ်ၼင်ႇ ၼၼ်ႇယွင်ႇ ပၢင်သွင် ၼႃႈလိၼ်ၸိူဝ်းၼႆႉ ပဵၼ်လူင်ပွင်ၸိုင်ႈ သိုၵ်းမၢၼ်ႈၶဝ် တိုၵ်ႉၵုမ်းၵမ်ဝႆႉယူႇ။ ၽၢႆႇႁွင်ႇၸိူဝ်းၼႆႉသမ်ႉ တေပဵၼ် ၸႄႈမိူင်းၶၢင်၊ ပွတ်းၸိူဝ်းၼႆႉ တေပဵၼ် လွႆမူၺ်ၵၢမ်ႈၼမ်ၼႄႇ။ သဵၼ်ႈတၢင်းၵပ်းသိုပ်ႇတိတ်းတေႃႇ ၵႂႃႇမႃးၵႃႉၶၢႆတေႃႇၵၼ်ၵေႃႈ ယၢပ်ႇႁဵၼ်းတႄႉတႄႉ။ ႁူဝ်ၵူၼ်းယူႇသဝ်း တေႁၢင်ႇ တေဢမ်ႇပေႃးမီး။ ၵွပ်ႈပိူဝ်ႈၼၼ် ၸိူဝ်းလႅၼ်လိၼ်မိူင်းဢိၼ်ႇတိယ တၢင်းယၢဝ်း မွၵ်ႈ 900 ၵီႇလူဝ်ႇမီႇတႃႇၼႆႉ သိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈသဵင်ႈ။ ဢၼ်ၶဝ်ၵုမ်းၵမ်လႆႈ တေမီးယူႇမွၵ်ႈ 700 ၵီႇလူဝ်ႇမီႇတႃႇ။ ၵူၺ်းၵႃႈ ၸိူင်ႉၼင်ႇဝႃႈမႃးမိူဝ်ႈၵႆႈၼၼ်ႉၶႃႈဢေႃႈ ပဵၼ်တီႈဢမ်ႇမီးသုၼ်ႇမီးမၢၵ်ႈသင် တီႈဢမ်ႇၸႂ်ႈ တီႈၵူၼ်းၵိုၼ်းငိုၼ်းၶွၼ်ႈ ပဵၼ်တီႈဢၼ်ပႃးၼႂ်းသဵၼ်ႈမၢႆ ႁႅင်းၵၢတ်ႈပႅတ်ႇပိူင်ၼၼ်ႉၶႃႈယဝ်ႉ။ တီႈၽၵ်းတူ ဢိၼ်ႇတိယလႄႈ မျၢၼ်ႇမႃႇ တေႃႉၵုၼ်ႇၶဝ်ႈဢွၵ်ႇ ဢၼ်ပဵၼ်ဝဵင်းလီႇၶေႃးတၢၼ်းၼၼ်ႉၵေႃႈ သိုၵ်းမၢၼ်ႈၶဝ် လႆႈပွႆႇၽႃႈပႅတ်ႈ။ မိူၼ်ၼင်ႇဝဵင်းတူပ်းမိုဝ်းၼႆႉၵေႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈၶဝ် ၵုမ်းၵမ်ဝႆႉ ဝႃႈၼႆသေတႃႉ တႃႇလူင်းမႃးၸူးတၢင်းမိူင်းမၢၼ်ႈ မိူၼ်ၼင်ႇဝဵင်းတႃႈလိူဝ်ႇ ဝဵင်းၼေႇပျီႇတေႃႇ ၸိူဝ်းၼႆႉ ၸွမ်းသဵၼ်ႈတၢင်း ပဵၼ်သိုၵ်းၸုမ်း PDF ၶဝ် ၵုမ်းၵမ်ဝႆႉမူတ်း။ တေလႆႈဝႃႈ သၢႆသဵၼ်ႈတၢင်းသိုၵ်းမၢၼ်ႈၶဝ် လႆႈၶၢတ်ႇပုတ်းဝႆႉ တေလႆႈဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းတၢင်းမိူင်းပင်းၵလႃးတဵတ်ႉ လႅၼ်လိၼ်ပင်းၵလႃးတဵတ်ႉလႄႈ မျၢၼ်ႇမႃႇ ၸပ်းၵၼ် တၢင်းယၢဝ်းမၼ်း တေမီးယူႇမွၵ်ႈ 271 ၵီႇလူဝ်ႇမီႇတႃႇ။ ၸႄႈမိူင်းရၶႅင်ႇလႄႈ မိူင်းပင်းၵလႃးတဵတ်ႉ ၸပ်းၵၼ် တၢင်းယၢဝ်းတေမီးယူႇမွၵ်ႈ 170 ၵီႇလူဝ်ႇမီႇတႃႇ။ ၸပ်းၵၼ်တင်းမိူင်းၶျၢင်းသမ်ႉ မီး 100 ၵီႇလူဝ်ႇမီႇတႃႇ။ ၸွမ်းလႅၼ်လိၼ်ၸိူဝ်းၼႆႉတင်းသဵင်ႈ ယၢမ်းမိူဝ်ႈလဵဝ် လူင်ပွင်ၸိုင်ႈသိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈ၊ ၵူၺ်းပဵၼ်သိုၵ်းရၶႅင်ႇ AA ၶဝ် ၵုမ်းၵမ်ဝႆႉမူတ်းၶႃႈဢေႃႈ။ တီႈလၢၼ်ႇၵဵတ်ႉ တေႃႉၵုၼ်ႇၶဝ်ႈမိူင်းဢွၵ်ႇမိူင်း မိူၼ်ၼင်ႇ မွင်ႇတေႃးလႄႈ မိူင်းပင်းၵလႃးတဵတ်ႉ၊ လၢၼ်ႇၵဵတ်ႉ ပလႅတ်ႉဝႃႉလႄႈ မိူင်းဢိၼ်းတီးယႃး ၸိူဝ်းၼႆႉ သိုၵ်းမၢၼ်ႈၶဝ် လႆႈသုမ်းပွႆႇၽႃႈပႅတ်ႈမူတ်း၊ ပဵၼ်တီႈတပ်ႉသိုၵ်း AA သိုၵ်းရၶႅင်ႇၶဝ် ၵုမ်းၵမ်ဝႆႉသဵင်ႈ။ ၵွပ်ႈပိူဝ်ႈၼၼ်လႄႈ မိူင်းမျၢၼ်ႇမႃႇလႄႈ မိူင်းထႆး၊ မိူင်းလၢဝ်း၊ မိူင်းၶႄႇ၊ မိူင်းဢိၼ်းတီးယႃး၊ မိူင်းပင်းၵလႃးတဵတ်ႉ မိူင်းႁႃႈမိူင်း လႅၼ်လိၼ်ထိၸပ်းၵၼ် တီႈဢၼ်လမ်ႇလွင်ႈတီႈသုတ်း တွၼ်ႈတႃႇၸိုင်ႈမိူင်းၼၼ်ႉ သိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈလီလီ သေတီႈသေဢွင်ႈယဝ်ႉ တေလႆႈႁၼ်ၼင်ႇၼႆၶႃႈဢေႃႈ။ လႅၼ်လိၼ်တင်းႁႃႈၸိုင်ႈမိူင်းၼႆႉ ပေႃးမႃးႁုပ်ႈလေႃးၵၼ်တင်းသဵင်ႈသဵင်ႈၼႆ တေမီး 6682 ၵီႇလူဝ်ႇမီႇတႃႇ။ ၼႂ်းၵႃႈၼႆႉၼႆႉ မွၵ်ႈ 5000 ၵီႇလူဝ်ႇမီႇတႃႇၼႆႉ ပွင်ႇဝႃႈ သိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈယဝ်ႉ။ ဢၼ်ၶဝ်ၵုမ်းၵမ်လႆႈၼႆႉ တေၵိုတ်းမွၵ်ႈ 1600 ၵီႇလူဝ်ႇမီႇတႃႇၵူၺ်းယဝ်ႉ တေလႆႈပွင်ႇၸႂ်ၼင်ႇၼႆၶႃႈဢေႃႈ။ မိူၼ်ၼင်ႇၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉ ဢၼ်သိုၵ်းမၢၼ်ႈၶဝ်ၵုမ်းၵမ်လႆႈ မွၵ်ႈ 1600 ၵီႇလူဝ်ႇမီႇတႃႇၼႆႉ ပဵၼ်တီႈၵူၼ်းဢမ်ႇၵိုၼ်းငိုၼ်းဢမ်ႇၶွၼ်ႈ၊ ပဵၼ်တီႈႁႃၵိၼ်ယၢပ်ႇ တႃႇၵႂႃႇမႃးပႆယၢင်ႈၵေႃႈ ယၢပ်ႇယဵၼ်း ပဵၼ်ဝႆႉၸိူင်ႉၼႆ။ တေပဵၼ်တီႈလႅၼ်လိၼ်ဢိၼ်းတီးယႃးလႄႈ လႅၼ်လိၼ်မိူင်းၶႄႇ ပဵၼ်တီႈလွႆမူၺ်ၵၢမ်ႈ တေလႆႈႁၼ်ဝႆႉၸိူင်ႉၼင်ႇၼႆၶႃႈဢေႃႈ။ ၸိူဝ်းဢၼ်သိုၵ်းမၢၼ်ႈၶဝ် လႆႈသုမ်းလႆႈပွႆႇၽႃႈပႅတ်ႈ ဢမ်ႇၵုမ်းၵမ်လႆႈ ၸိူဝ်းၼႆႉၼႆႉ တေပဵၼ်ဝၢႆး မိၼ်းဢွင်ႇလၢႆႇၶဝ် ယိုတ်းသိမ်းဢႃႇၼႃႇၸိုင်ႈမိူင်း မိူဝ်ႈပီ 2021 ၼၼ်ႉၶႃႈဢေႃႈ။ ၸွမ်းလႅၼ်လိၼ် ဢၼ်လႆႈၶၢမ်ႇၸုမ်းလုၵ်ႉၽိုၼ်ႉတိုၵ်းတေႃးပႅတ်ႈၼႆႉ ပၢင်တိုၵ်းတေလႆႈႁၼ်မီးယူႇမွၵ်ႈ 20 ပွၵ်ႈ။ ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈၶဝ် သုမ်းသိုၵ်းသေ လႆႈၶၢမ်ႇဝၢင်းၵွင်ႈ လႆႈပၢႆႈၶဝ်ႈမိူင်းႁိမ်းႁွမ်း ႁူဝ်ၼပ်ႉသိုၵ်းမၢၼ်ႈၶဝ် တေမီးမွၵ်ႈႁူဝ်ႁဵင်မၼ်း ဢၼ်လႆႈပေႉသိုၵ်းယူႇ ၼႂ်းႁၢင်ပီ 2025 ၼႆႉ ဢမ်ႇၸႂ်ႈလႄႈဝႃႈ ၶဝ်မီးၼမ်ႉၵတ်ႉ မီးၵွင်ႈမီးႁႅၼ်ႇတီႈတီႈသေလႄႈ ဢွင်ႇပေႉ ယွၼ်ႉၵွပ်ႈမိူင်းၶႄႇလႄႈ မိူင်းရတ်ႉသျႃး ယူႇဝူင်ႈလင်မၼ်းသေလႄႈ ၸွႆႈပၼ်ၵူႈမဵဝ်းမဵဝ်းသေ ၸင်ႇလႆႈႁၼ်ၼမ်ႉႁၼ်တူဝ်မၼ်းမႃးၶိုၼ်းၵူၺ်း။ ပေႃးၸိူင်ႉၼႆ ၸိူဝ်းမိူင်းႁိမ်းႁွမ်းၸိူဝ်းၼႆႉ ပိူၼ်ႈႁူႉပိူၼ်ႈႁၼ် ၼမ်ႉၵတ်ႉသိုၵ်းမၢၼ်ႈမီးၵႃႈႁိုဝ် ဢဵၼ်ႁႅင်းၶဝ်မီးၵႃႈႁိုဝ် ပိူၼ်ႈၶိုပ်ႈပိူၼ်ႈသွၵ်ႇတူၺ်း ၵွင်ႈႁႅၼ်ႇသိုၵ်းမၢၼ်ႈၶဝ် မၼ်းယမ်ၵႃႈႁိုဝ်ၼႆ ပိူၼ်ႈလႆႈႁၼ်မူတ်းယဝ်ႉ။ ထိုင်ယၢမ်းၼႆႉ ၽႂ်ဢမ်ႇထၢင်ႇယႂ်ႇ မိူင်းလႂ်ၵေႃႈ ဢမ်ႇပေႃးၶႂ်ႈသၢင်ႈၵိၼ်သိုၵ်းမၢၼ်ႈၶဝ်ယဝ်ႉၼႆ ႁဝ်းတေလႆႈႁၼ်ၼင်ႇၼႆၶႃႈဢေႃႈ။ လွင်ႈလၢႆးသိုၵ်းမၢၼ်ႈၶဝ် ၶိုင်သၢင်ႈပူၵ်းပွင်ဝၢၼ်ႈမိူင်းၼႆႉၵေႃႈ ယႃႇဝႃႈၵူၼ်းတင်းၵမ်ႇၽႃႇၵွၼ်ႇလႃႈ။ ပေႃးလၢတ်ႈၵႂၢမ်းလိူင်ႈလိူင်ႈၵေႃႈ မႃဢွၼ်ႇၵူၺ်းၵေႃႈ ယင်းဢမ်ႇၶႂ်ႈသၢင်ႈၵိၼ်ၶဝ်ယဝ်ႉ ယၢမ်းလဵဝ်ၼႆႉ။ ဢၼ်ဝႃႈသိုၵ်းမၢၼ်ႈၶဝ် ၸၢဝ်းၶိူဝ်းမၢၼ်ႈၶဝ် တေဢွၼ်ႁူဝ်ၸိုင်ႈမိူင်း တေလီၵႂႃႇ ဢၼ်ဝႃႈၼၼ်ႉ ဢမ်ႇႁၼ်သဵၼ်ႈတၢင်းမၼ်းလႆႈၵွၼ်ႇၶႃႈ။ တေႃႇထိုင် 100 ပီ 1000 ပီၵေႃႈ ပႆႇႁၼ်သဵၼ်ႈတၢင်းၶိုၼ်ႈယႂ်ႇၵတ်းယဵၼ်လႆႈၵွၼ်ႇ။ ၼႆႉတႄႉပဵၼ်ပၵတိ ဢၼ်ပဵၼ်ယူႇယၢမ်းမိူဝ်ႈလဵဝ်လႄႈ ဢၼ်တေသိုပ်ႇပဵၼ်မႃးမိူဝ်းၼႃႈၼၼ်ႉလႄႈ ၽႂ်တေဢမ်ႇထဵင်လႆႈၶႃႈ။ ဢၼ်သိုၵ်းမၢၼ်ႈၶဝ် ႁွင်ႉၵႂၢမ်းၶိုၼ်ႈသိုၵ်းမႃး ပၢၼ်သိုပ်ႇပၢၼ် တေႃႇထိုင်ယၢမ်းၼႆႉ ဢၼ်ဝႃႈ တလႅမ်ႉမႃးမႃး ဢထိမၶၢမ်ႇၽူႈ ၵႅၼ်ႇလိၼ်ၸိုင်ႈမိူင်းၼႆႉ ၼိုင်ႈႁၵ်းမိုဝ်းဢွၼ်ႇၵူၺ်းၵေႃႈ ႁဝ်းဢမ်ႇပၼ်ၽႂ်တိူဝ်ႉ ဢၼ်ဝႃႈၼၼ်ႉၵေႃႈ မိူၼ်ဢပုမ်ႇၼွၼ်းၽၼ် မိူၼ်ဢပုမ်ႇဢိုၼ်တႃၼွၼ်းလုၵ်ႈဢွၼ်ႇၼၼ်ႉၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ သိုင်ႈမိူင်းလုၵ်ႈၼႆႉၼႆႉ သင်ဝႃႈ ဢမ်ႇၵေႃႇတင်ႈလႆႈ မိူင်းၽွမ်ႉႁူမ်ႈၾႅတ်ႇတရႄႇ ဢမ်ႇၵေႃႇတင်ႈလႆႈ တပ်ႉသိုၵ်းၾႅတ်ႇတရႄႇၸိုင် ဢမ်ႇႁၼ်သဵၼ်ႈတၢင်းဢွၵ်ႇမၼ်းလႆႈငၢႆႈငၢႆႈ။ တေသိုပ်ႇလပ်းသိင်ႇၵႂႃႇယဝ်ႉ တေသိုပ်ႇလပ်းသိင်ႇၵႂႃႇထႅင်ႈၵူၺ်းၼႆ ၶႃႈႁဝ်းတႄႉ ႁၼ်ထိုင်ၼင်ႇၼႆၶႃႈဢေႃႈ။ တီႈဢဝ်တီႈလႅၼ်လိၼ်မိူင်းထႆး မိူင်းမျၢၼ်ႇမႃႇ သၢပ်ႇၵၼ်ၼၼ်ႉသေ တေႃႇထိုင်လႅၼ်လိၼ်မိူင်းဢိၼ်းတီးယႃး၊ တီႈဢဝ်လႅၼ်လိၼ်မိူင်းၶႄႇ မိူင်းမျၢၼ်ႇမႃႇ သၢပ်ႇၵၼ်ၼၼ်ႉသေ တေႃႇထိုင်လႅၼ်လိၼ်မိူင်းပင်းၵလႃးတဵတ်ႉ ၸိူဝ်းၼႆႉ ၽၢႆႇႁူမ်ႇလူမ်ႈလႆႈသင်၊ ၽၢႆႇလွင်ႈၵႃႉၶၢႆ ၵၢၼ်ပၢႆးမၢၵ်ႈမီးလႆႈသင်၊ လွင်ႈၵပ်းသိုပ်ႇၵပ်းသၢၼ်ၵၼ်လႆႈသင် ၸႃႉၵႂႃႇ တေလႆႈႁၼ်ပဵၼ်လွင်ႈၶဵင်ႇတႃႉတႃႇသိုၵ်းမၢၼ်ႈၶဝ်၊ ပဵၼ်လွင်ႈယၢပ်ႇၵိၼ်းတွၼ်ႈတႃႇသိုၵ်းမၢၼ်ႈၶဝ်၊ ပဵၼ်တႃႇလွင်ႈသရေႇၼႃႈတႃသိုၵ်းမၢၼ်ႈၶဝ် တူၵ်းသုမ်းဝႆႉၵူႈၽၢႆႇ တေလႆႈႁၼ်ၼင်ႇၼႆၶႃႈဢေႃႈ။ ဢေႃႈၶႃႈ သင်ဝႃႈလႆႈတူၺ်းဝီႇတီႇဢူဝ်ႇႁူဝ်ၼႆႉယဝ်ႉသေ ၵဵဝ်ႇၵပ်းလူၺ်ႈဢၼ်ၶႃႈႁဝ်းလႆႈလၢတ်ႈၵႂႃႇၼႆႉ တီႈသူၸဝ်ႈမီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်ၶေႃႈထႅမ်ၶေႃႈထွၼ်ၸိူင်ႉႁိုဝ်ၼႆၵေႃႈ ပၼ်ၶွမ်ႇမႅၼ်ႉမႃးလႆႈယူႇၶႃႈ။ ယွၼ်းၶေႃယွတ်ႈၶေႃႈၵႂၢမ်းၶႃႈႁဝ်းတီႈၼႆႈသေ ယူႇလႂ်ၵေႃႈ ႁႂ်ႈသူၸဝ်ႈတင်းသဵင်ႈ လွတ်ႈၽေးၶဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။